ၸဝ်ႈပဵၼ်သြႃႇ ၸဝ်ႈမွၵ်ႉၵလၢၼ်ႇ လႄႈ ၸဝ်ႈသႃႇရိပုတ်ႉတရႃႇ ၸဝ်ႈသၼ်ႇၸယၼၼ်ႉႁႃႉ။ ၸဝ်ႈႁဝ်းႁဵတ်းႁိုဝ်ႁူႉၶႃႈလႃႇ။ ဝၢႆးသေ တပႄးၶႃႈ မႃးလဵပ်ႈႁဵၼ်းတီႈၸဝ်ႈႁဝ်းၼႆႉ တူဝ်ၶႃႈၵေႃႈ ၵႅၼ်ႇၶႂ်ႈထူပ်းၸဝ်ႈႁဝ်းၼႃႇ။ ၶႃႈၼႆႉ မီးၶေႃႈထၢမ် ၶွင်ႉၶမ်ၸႂ်ဝႆႉတင်းၼမ်၊ ၸွင်ႇၸဝ်ႈႁဝ်း တေတွပ်ႇပၼ်လႆႈယူႇႁိုဝ်။ လႆႈယူႇ။ ၸဝ်ႈဢဝ်သင်သေ သွၼ်ပိူၼ်ႈ၊ လၵ်းၼမ်းၸဝ်ႈႁဝ်းသမ်ႉ ပဵၼ်ၸိူင်ႉႁိုဝ်။ ၵူၺ်းၵႃႈ တွၼ်ႈတႃႇသုၼ်ႇတူဝ်ၶႃႈတႄႉ ၶႃႈၼႆႉ ဢမ်ႇတွၼ်ႉယုမ်ႇလၵ်းၼမ်းဢီႈသင်ၶႃႈ။ ၸဝ်ႈမၼ်ႈၸႂ်ယူႇႁႃႉဝႃႈ ၸဝ်ႈဢမ်ႇယုမ်ႇလၵ်းၼမ်း ဢၼ်လႂ်သေလွင်ႈ။ ၸဝ်ႈယုမ်ႇဝႃႈ ၸဝ်ႈပဵၼ်ၽူႈဢမ်ႇယုမ်ႇ လွင်ႈသင်ၼႆႁႃႉ။ မၼ်းပဵၼ်ၵႂၢမ်းလၢတ်ႈပိၼ်ႈၽူၼ်ၵူၺ်းၼႃႇ။ ဢမ်ႇၸႂ်ႈ၊ မၼ်းပဵၼ်တၢင်းဝူၼ်ႉၸဝ်ႈပၼ်ႇတူင်ႇဢိူဝ်ႈ။ ၶႃႈဢမ်ႇလႆႈထၢမ်ဝႃႈ လွင်ႈၶႃႈယုမ်ႇဢမ်ႇယုမ်ႇၼႆလူင်ၼႆႉ။ ၶႃႈထၢမ်ဝႃႈ လၵ်းၼမ်းၸဝ်ႈႁဝ်း ပဵၼ်ဢီႈသင်ၼႆၵႂႃႇ။ မိူဝ်ႈလႂ်ၵေႃႈယဝ်ႉ ပေႃးဝႃႈၵူၼ်းႁဝ်း ယိပ်းမၼ်ႈဝႆႉၼႂ်းလၵ်းၼမ်းၶွင်ၶဝ် မိူဝ်ႈၽွင်းၸိူင်ႉၼၼ်ၼၼ်ႉ တၢင်းလွတ်ႈလႅဝ်းၸဝ်ႈၵဝ်ႇၵေႃႈ တေလူႉသုမ်း။ ၶဝ်တေယဵၼ်းပဵၼ်ၵူၼ်းဢတ်ႉတယႂ်ႇ။ ၶဝ်တေဝူၼ်ႉဝႃႈ လၵ်းၼမ်းၸဝ်ႈၵဝ်ႇၼၼ်ႉ ထုၵ်ႇမႅၼ်ႈၵူႈလွင်ႈ၊ ယုမ်ႇဝႃႈ လွင်ႈယုမ်ႇယမ်ၶဝ်ၼၼ်ႉ ထုၵ်ႇမႅၼ်ႈ လိူဝ်သေလၵ်းၼမ်းၶဝ်ယဝ်ႉ တၢင်ႇၸိူဝ်းၽိတ်းမူတ်း လႄႈ မိူဝ်ႈပၢႆးဝူၼ်ႉႁဝ်း ဢမ်ႇမီးလွင်ႈလွတ်ႈလႅဝ်းယဝ်ႉ ႁဝ်းတေၸပ်းယူႇတီႈပၢႆးဝူၼ်ႉဢၼ်လဵဝ်။ ၵူၼ်းႁဝ်းၵေႃႈ ဢတ်ႉတတေၼိုင်ႈၶႅၼ်းယႂ်ႇမႃးထႅင်ႈ ပဵၼ်ငဝ်ႈႁၢၵ်ႈ လွင်ႈတၢင်းႁဵတ်းၽိတ်း လႄႈ လွင်ႈတၢင်းၶမ်ၸႂ်။ ၵၢၼ်ယုမ်ႇၼႂ်းလွင်ႈလႂ်လွင်ႈၼိုင်ႈ ပႅၵ်ႉသမ်ႉဝႃႈ ႁဝ်းယုမ်ႇဝႃႈ ႁဝ်းဢမ်ႇယုမ်ႇ ႁဵတ်းႁႂ်ႈႁဝ်းၸႂ်တိတ်းပႅၼ်ႈ။ တၢင်းဝူၼ်ႉၼႆႉ မီးႁႅင်းယႂ်ႇၼႃႇ လႄႈ မၼ်းမတ်ႉႁဝ်းဝႆႉ သမ်ႉပေႃးမၼ်ႈတိုင်ႈတိုင်ႈဢိူဝ်ႈ။ လွင်ႈၸပ်းသႂ်ႇပၢႆးဝူၼ်ႉဢၼ်လဵဝ်ၼၼ်ႉ ပဵၼ်ၶဵၼ်လူင်ႁႄႉၵင်ႈ တႃႇပၢႆးဝူၼ်ႉႁဝ်းၶိုၼ်ႈယႂ်ႇ။ ပေႃးႁဝ်းၸူမ်ယူႇၼႂ်းၼၼ်ႉ ၽၵ်းတူဢွၵ်ႇမူၼ်ႉပူၼ်ႉလွတ်ႈၼၼ်ႉၵေႃႈ မၼ်းတေဢမ်ႇပိုတ်ႇ။ ယဝ်ႉ ၵူၼ်းၵေႃႉဢၼ်ႁဵတ်းၸွမ်းၶေႃႈသင်ႇသွၼ်ၸဝ်ႈႁဝ်းၼႆႉ ၶဝ်တေဢမ်ႇၶမ်ဝႆႉၼႂ်းတၢင်းႁဵတ်းဢၼ်ၼၼ်ႉၼႄဢေႈ။ ႁဝ်းၸဝ်ႈတိုၵ်ႉလၢတ်ႈၼႄ လွင်ႈဢၼ်တူဝ်ထူပ်းမႃး။ သဵၼ်ႈတၢင်းၵဝ်ၸဝ်ႈ ဢမ်ႇၸႂ်ႈလၵ်းၼမ်း လႄႈ ဢမ်ႇၸႂ်ႈပိူင်တၢႆ။ မၼ်းပဵၼ်လွင်ႈတူဝ်ထူပ်းလွၼ်ႉလွၼ်ႉ၊ ပဵၼ်လွင်ႈတူဝ်ထူပ်းသဵတ်ႈၸႃႇဢၼ်တႄႉ။ သင်ၸိူဝ်ႉဝႃႈ ပေႃးမီးၵူၼ်းယုမ်ႇဝႃႈ သဵၼ်ႈတၢင်းၸဝ်ႈႁဝ်းၼႆႉ ပဵၼ်လၵ်းၼမ်း ပေႃးဝႃႈၼႆလူး။ သဵၼ်ႈတၢင်းၵဝ်ၸဝ်ႈ ပဵၼ်တႃႇႁဵၼ်းႁူႉ တိူင်ႇၵၢဝ်ႇယွၼ်းသူးဢဝ်ၵေႃႈဢမ်ႇလႆႈ၊ ၵူဝ်ႁႄသေ ပိုင်ႈဢိင်မၼ်းၵေႃႈဢမ်ႇလႆႈ။ တၢင်းႁူႉၵဝ်ၸဝ်ႈၼႆႉ မၼ်းမိူၼ်ၼင်ႇႁိူဝ်းလမ်းၼိုင်ႈ ပဵၼ်တွၼ်ႈတႃႇၶၢမ်ႈမႄႈၼမ်ႉ ပွၵ်ႈလဵဝ်ၵူၺ်း။ ပေႃးဝႃႈၶၢမ်ႈပူၼ်ႉယဝ်ႉ ႁဝ်းၵေႃႈဢမ်ႇတၢပ်ႈလူဝ်ႇမႅၵ်ႇႁိူဝ်းၵႂႃႇၸွမ်း၊ ဢမ်ႇလူဝ်ႇတဵင်ႇဝႆႉၼိူဝ်ႁူဝ်ႁဝ်းထႅင်ႈယဝ်ႉ ဢမ်ႇၸႂ်ႈႁႃႉ။ ၽိူဝ်ႇၶႃႈလႆႈထွမ်ႇငိၼ်းၸဝ်ႈႁဝ်းလၢတ်ႈၸိူင်ႉၼႆယဝ်ႉ ႁူဝ်ၸႂ်ၶႃႈႁဝ်းၼႆႉ ပေႃးၼူပ်ႈလူင်းၵႂႃႇၸူးတိၼ်ၸဝ်ႈႁဝ်းယဝ်ႉ။ ၵူၺ်းၵႃႈ မီးလွင်ႈတၢင်းဢၼ်ၼိုင်ႈ တိုတ်ႉၶႃႈဝႆႉ။ မၼ်းပဵၼ်ဝေႇတၼႃႇသၢမ်ပိူင်၊ တၢင်းသိူဝ်း၊ တၢင်းတုၵ်ႉၶ လႄႈ ဢမ်ႇသိူဝ်းဢမ်ႇတုၵ်ႉ။ တင်းသၢမ်ပိူင် ႁူမ်ႈၵၼ်ယူႇဝႆႉ ၼႂ်းတူဝ်ႁဝ်း လႄႈ ၼႂ်းၸႂ်ႁဝ်း။ ဝေႇတၼႃႇၼႆႉ မၼ်းၵေႃႈမိူၼ်ၼင်ႇႁွၼ်ၼမ်ႉ၊ ဢမ်ႇႁိုင်သင် မၼ်းၵေႃႈတေယူပ်ႈၵႂႃႇႁင်းၵူၺ်း။ ႁဝ်းတေလႆႈယၵ်ႉ ဝေႇတၼႃႇ ဢၼ်ပေႃႇမႃးၼႂ်းတူဝ်ၼႂ်းၸႂ်ၼၼ်ႉၵွၼ်ႇ။ တေလႆႈပွင်ႇၸႂ်မၼ်း၊ တေလႆႈလဵပ်ႈႁဵၼ်းမၼ်း၊ တေလႆႈႁူႉဝႃႈ မၼ်းလုၵ်ႉတီႈလႂ်ပဵၼ်မႃး။ ဢမ်ႇဝႃႈၸဝ်ႈတေၶီ ဢမ်ႇဝႃႈၸဝ်ႈတေသိူဝ်း ႁႂ်ႈယၵ်ႉယဵမ်ႈတူၺ်း တီႈဢၼ်မၼ်းၽုတ်းပဵၼ်မႃး။ မိူဝ်ႈၸဝ်ႈႁၼ်တီႈမၼ်းၽုတ်းပဵၼ်မႃးယဝ်ႉ ၸဝ်ႈၸင်ႇတေႁူႉဝႃႈ မၼ်းပဵၼ်ဢၼ်ပဝ်ႇလၢႆလၢႆၵူၺ်း၊ မၼ်းဢမ်ႇမီးသင်။ မိူၼ်ၼင်ႇတွင်ႉၾႃႉ ပဵၼ်ဢၼ်ပဝ်ႇၵူၺ်း၊ ၵူၺ်းၵႃႈမၼ်းဢုမ်ႈႁွပ်ႇၵူႈလွင်ႈဢဝ်ဝႆႉတၢင်းၼႂ်း။ မိူၼ်ၼင်ႇၽႅၼ်ႇၽႃႈၽိုၼ်ၼိုင်ႈ။ ၸဝ်ႈတေလႆႈၽိုၵ်းၵမ်။ မိူဝ်ႈၽိုၵ်းၵမ်ယဝ်ႉ ၸဝ်ႈၸင်ႇတေလႆႈႁူႉဝႃႈ ႁွၼ်ၼမ်ႉၼၼ်ႉ မၼ်းယုပ်ႈလူင်းမႃးလွႆးလွႆး။ ႁဝ်းဝူၼ်ႉဝႃႈလွင်ႈၵတ်းယဵၼ် ၼႂ်းတူဝ်ႁဝ်းၼၼ်ႉ မၼ်းပဵၼ်လွင်ႈယိုၼ်းယၢဝ်း။ ၽိူဝ်ႇႁဝ်းတူၺ်းလိုၵ်ႉလူင်းၵႂႃႇ ႁဝ်းၸင်ႇတေႁူႉဝႃႈ ၸဝ်ႈၵဝ်ႇပႆတၢင်းၽိတ်းမႃးယဝ်ႉ။ လွင်ႈၵိူတ်ႇထဝ်ႈပဵၼ်တၢႆ သူတေဝူၼ်ႉဝႃႈ မၼ်းဢမ်ႇယႃႉပႅတ်ႈလႆႈ။ ယွၼ်ႉဢမ်ႇႁူႉသင်လႄႈ ၸင်ႇတေပဵၼ်ၸိူင်ႉၼႆမႃးယဝ်ႉ။ တေႃႈလဵဝ်ၼႆႉ ၵဝ်ၸဝ်ႈတိုၵ်ႉလၢတ်ႈလွင်ႈသမႃႇထိၵူၺ်း။ ၵွပ်ႈသမႃႇထိၼႆႉ ႁဵတ်းႁႂ်ႈလွင်ႈဢမ်ႇႁူႉယွမ်းလူင်း၊ လွင်ႈဢမ်ႇႁူႉဢမ်ႇလႆႈယွမ်းလူင်း ယွၼ်ႉလွင်ႈၵိူဝ်းယမ် ယွၼ်ႉယိူၼ်ႉၵၼ်ႈတၢင်းၵိၼ် ဢမ်ႇၼၼ် ၶူဝ်းလူႇတၢၼ်းလႄႈ လွင်ႈတၢင်ႇၸိူဝ်ႉတၢင်ႇလွင်ႈ။ ၸဝ်ႈလပ်းမႃးႁိုင်ၼႃႇယဝ်ႉ သၼ်ႇၸယႃႉ၊ တိုၼ်ႇလႃႈ တိုၼ်ႇၶိုၼ်းလႃႈ၊ ၶုၵ်းၶူၼ်ႉဝူၼ်ႉထိုင်တူဝ်ၸဝ်ႈၵဝ်ႇလႄႈ။ ဢေႃႈ ၸဝ်ႈႁဝ်းပဵၼ်ၸမ်ႈယၵ်ႉတႃႇၶႃႈ။ ၶႃႈတိုၵ်ႉမႃးထူပ်းၸဝ်ႈႁဝ်းပွၵ်ႈဢွၼ်တၢင်းၵူၺ်း၊ ၶႃႈပေႃးႁူႉလႆႈသဵတ်ႈၸႃႇတြႃးယဝ်ႉ။ တေႃႈလဵဝ်ၼႆႉ ၶႃႈၵေႃႈတေဢမ်ႇသိုပ်ႇယူႇၵႂႃႇမိူၼ်ၵူၼ်းတႃဝွတ်ႇထႅင်ႈယဝ်ႉၶႃႈ။ ၶႅၼ်းတေႃႈႁပ်ႉဢဝ်ၶႃႈႁဝ်းပဵၼ်လုၵ်ႈၼွင်ႉတပႄးသေၵမ်း။ ၶႃႈမႃးထိုင်တီႈလိုဝ်ႈၽြႃးပဵၼ်ၸဝ်ႈႁဝ်းၼႆႉ မိူၼ်ၶႃႈမႃးထိုင်တီႈလိုဝ်ႈဢၼ်ၵတ်းယဵၼ်လိူဝ်သေပိူၼ်ႈယဝ်ႉ။ ၶႃႈယွၼ်းလိုဝ်ႈတႂ်ႈႁူမ်ႈပုတ်ႉထၸဝ်ႈႁဝ်း။ ပုတ်ႉထံ သရၼံ ၵတ်ႉၶျႃႇမိ။ ထမ်ႇမံ သရၼံ ၵတ်ႉၶျႃႇမိ။ သင်ႇၶံ သရၼံ ၵတ်ႉၶျႃႇမိ။